ပီႈၼွင်ႉတႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ ဢမျႃးတင်းလၢႆၶႃႈ၊ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေႁႂ်ႈလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမႅတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁွင်ႉမႂ်ႇသုင် ႁွင်ႉသဵင်ၵႂၢမ်းတႆးလႄႈ ႁဝ်းႁပ်ႉတွၼ်ႈသူဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်တၢင်းဝႆႉၸႂ်ၼႃႇ မီးတၢင်းၸႂ်ၸူမ်းၸႂ်ၵၼ်ၶႃႈၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁွင်ႉမႂ်ႇသုင်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ၊ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈႁူႉၸၵ်းၽြႃးပဵၼ်ၸဝ်ႈ ႁဝ်းၶႃႈမီးတၢင်းဢၼ်လူႇသေႇၵူဝ်ယမ်မၼ်းၸဝ်ႈ၊ ႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈတေလႆႈမင်ႇၵလႃႇတၢင်းလီ ၵႃႈတီႈမၼ်းၸဝ်ႈ ယႂ်ႇၼမ်ၼႃႇတႄႉတႄႉၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈဢမ်ႇႁူႉၸၵ်းမၼ်းၸဝ်ႈ၊ ႁဝ်းၶႃႈဢမ်ႇမီးတၢင်းဢၼ်လူႇသေႇၵူဝ်ယမ်မၼ်းၸဝ်ႈ၊ ႁဝ်းၶႃႈလူလၢႆမၼ်းၸဝ်ႈ၊ ႁဝ်းၶႃႈဢမ်ႇႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈ ဝႃႈၼႆၸိုင် ႁဝ်းၶႃႈတေဢမ်ႇလႆႈမင်ႇၵလႃႇတၢင်းလီၵူၺ်းဢမ်ႇၵႃး ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉၵေႃႈ တေပဵၼ်တၢင်းဢၼ်ယၢပ်ႇၸႂ်ၶၼ်ၸႂ်တုၵ်ႉၶ လီၵူဝ်လီႁႄၼႃႇတႄႉတႄႉၶႃႈဢေႃႈ။ ပေႃးၶႃႈၽတ်းတူၺ်းၵႃႈၼႂ်း ထမ်ႇမယႃႇသဝၢင်ႇ ၽိုၼ်တတိယ မၢႆ 9 ၶေႃႈ 6 တေႃႇ 7 ၼၼ်ႉၸိုင် ႁဝ်းၶႃႈလႆႈႁၼ်မီးဝႆႉဝႃႈ ပေႃးသူ ဢိၵ်ႇတင်း လုၵ်ႈသူလၢၼ်သူ ယင်းဢမ်ႇၸွမ်းလင်ၵဝ်လႄႈ ငိၵ်းဢွၵ်ႇတၢင်းၵႂႃႇသေလႄႈ ဢမ်ႇပႂ်ႉၵမ်ပႂ်ႉၸွမ်း ပိင်းၺၢပ်ႈတြႃးၵဝ် ဢိၵ်ႇတင်းထုင်းၽိင်ႈတြႃးၵဝ် ဢၼ်ၵဝ်ဝႆႉၵႃႈတီႈၽၢႆႇၼႃႈသူၼၼ်ႉလႄႈ ၵႂႃႇႁဵတ်းဝတ်ႉၵူဝ်းၵွႆႇ ၽြႃးတၢင်ႇသူႇတၢင်ႇပႃး ဝႃႈၼႆၸိုင် ၵဝ်တၵ်းပႄႇၽဵဝ်ႈပႅတ်ႈ ၵႃႈၼႂ်းမိူင်းဢၼ်ၵဝ်ပၼ်တီႈၶဝ်ၼၼ်ႉဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးဢၼ်ႁၵ်ႉဢီးလူႁဝ်းၶႃႈလႄႈ ပၼ်မႃးမင်ႇၵလႃႇတၢင်းလီ ၼမ်ၼႃႇတႄႉၶႃႈ။ ပၼ်ႁႂ်ႈႁဝ်းၶႃႈ ဢသၢၵ်ႈလိပ်းယူႇ ပဵၼ်ၵူၼ်းယူႇ ၵႂႃႇယူႇမႃးယူႇ ႁဵတ်းယူႇသၢင်ႈယူႇ ပၼ်တၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း မင်ႇၵလႃႇၵူႈၸိူဝ်ႉၵူႈမဵဝ်း ႁဝ်းၶႃႈလႆႈတီႈမၼ်းၸဝ်ႈယူႇၶႃႈ။ ပဵၵ်ႉသမ်ႉဝႃႈ ႁဝ်းၶႃႈလႆႈမင်ႇၵလႃႇတၢင်းလီ ၵႃႈတီႈၽြႃးပဵၼ်ၸဝ်ႈ ၼမ်ၼႃႇထၢၼ်ႇၼႆႉသေတႃႉၵေႃႈ ပေႃးဝႃႈႁဝ်းၶႃႈယင်းဢမ်ႇႁူႉၶုၵ်းသလႆႈမၼ်းၸဝ်ႈ၊ ႁဝ်းၶႃႈဢမ်ႇႁူႉၵျေးၸူးမၼ်းၸဝ်ႈသေလႄႈ ႁဝ်းၶႃႈဢမ်ႇႁဵတ်းဝတ်ႉၵူဝ်းၵွႆႇဝႆႈသႃမၼ်းၸဝ်ႈ သမ်ႉၶိုၼ်းၵႂႃႇႁဵတ်းဝတ်ႉၵူဝ်းၵွႆႇ တၢင်ႇၸိူဝ်ႉတၢင်ႇမဵဝ်း ဝႃႈၼႆၸိုင် မင်ႇၵလႃႇသူးၵျေးၸူးတၢင်းလီၸိူဝ်းၼၼ်ႉ ႁဝ်းၶႃႈတေဢမ်ႇလႆႈၶႃႈယဝ်ႉ။ တေလႆႈၶၢမ်ႇတၢင်းဢၼ်ပႄႇပႅတ်ႈ၊ တေလႆႈၶၢမ်ႇတၢင်းဢၼ်သုၼ်ႉပႅတ်ႈ၊ ပဵၼ်တၢင်းဢၼ်လီၵူဝ်လီႁႄ၊ ပဵၼ်တၢင်းဢၼ်ယၢပ်ႇၸႂ်တုၵ်ႉၶ မႆႈၸႂ်ၶီၸႂ် ၼႂ်းမိူင်းလေႃးၵလူင်ၼႆႉတႄႉတႄႉၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ၽေးဢၼ်ႇတရႄႇ ဢၼ်လီၵူဝ်လီႁႄ ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉ ၸၢင်ႈမေႃတူၵ်းမႃး ႁွတ်ႈမႃး ထိုင်မႃးၵႃႈတီႈႁဝ်းၶႃႈ။ ၵွပ်ႈပိူဝ်ႈၵူၼ်းလိုမ်းၽြႃး၊ ၵွပ်ႈပိူဝ်ႈၵူၼ်းဢမ်ႇမီးတၢင်းဢၼ်လူဝ်ႇသေႇၵူဝ်ယမ်ၽြႃး၊ ၵွပ်ႈပိူဝ်ႈၵူၼ်းဢမ်ႇႁဵတ်းဝတ်ႉၵူဝ်းၵွႆႇၽြႃးၼၼ်ႉၵူၺ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈထုၵ်ႇလီႁူႉၸၵ်းၽြႃး၊ မီးတၢင်းဢၼ်လူဝ်ႇသေႇၵူဝ်ယမ်လႄႈ ႁဵတ်းဝတ်ႉၵူဝ်းၵွႆႇမၼ်းၸဝ်ႈ ႁႂ်ႈလႆႈမင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ်ၼၼ်ႉယူႇၶႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႉတိ ယေႇရမိ မၢႆ 1 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ ၵဝ်တၵ်းၸႅတ်ႈထၢမ်ၶဝ်လႄႈ ၸီႇယၢင်ႇၸွမ်းၼင်ႇတြႃး လူၺ်ႈလွင်ႈဢပျတ်ႈၶဝ် ဢၼ်ဝႃႈ ဢပျတ်ႈဢၼ်ၶဝ်ၸုၼ်ႉပႅတ်ႈၵဝ် ဢိၵ်ႇတင်းဢပျတ်ႈဢၼ်ၶဝ် ဢဝ်ၼၢမ်ႇသႃႇတုတ်ႇၽႆးၵႃႈတီႈၽြႃးတၢင်ႇသူႇတၢင်ႇပႃး၊ ဢပျတ်ႈဢၼ်ၶဝ်ၵူဝ်းၵွႆႇ လွင်ႈတၢင်းဢၼ်မိုဝ်းၶဝ်ႁဵတ်းၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ႁဝ်းၶႃႈလႆႈႁူႉ ၽြႃးပဵၼ်ၸဝ်ႈ မၼ်းၸဝ်ႈယင်းတေ ၸႅတ်ႈသေ ၸီႇယၢင်ႇ ၸွမ်းၼင်ႇတြႃး ၼႂ်းၸူဝ်ႈတႃႇဢသၢၵ်ႈႁဝ်း ၸွမ်းလူၺ်ႈဢပျတ်ႈ ဢၼ်ႁဝ်းၶႃႈႁဵတ်းၽိတ်းပူၼ်ႉလိူဝ်မႃး၊ ဢပျတ်ႈဢၼ်ၸုၼ်ႉပႅတ်ႈၽြႃး၊ ဢပျတ်ႈဢၼ်ႁဝ်းၶႃႈဢဝ်ၼၢမ်ႇသႃႇတုတ်ႇၽႆးသေလႄႈ ၵႂႃႇဝႆႈၽြႃးတၢင်ႇသူႇတၢင်ႇပႃး၊ ဢပျတ်ႈဢၼ်ၵႂႃႇႁဵတ်းဝၢတ်ႈၵူဝ်းၵွႆႇဝႆႈသႃ ၶိူင်ႈပိူင်ဢၼ်ဢဝ်တင်းမိုဝ်းၵူၼ်းႁဵတ်းလႄႈ ဢွၵ်ႇမႃးပဵၼ်မႃးၸိူဝ်းၼၼ်ႉ ဝႃႈၼႆၶႃႈ။ ဢပျတ်ႈဢၼ်ႁဝ်းၶႃႈလိုမ်းပႅတ်ႈၽြႃးၵူၺ်းဢမ်ႇၵႃး၊ ဢပျတ်ႈဢၼ်ႁဝ်းၶႃႈလူလၢႆၽြႃးသေလႄႈ ၵႂႃႇႁဵတ်းဝၢတ်ႈၵူဝ်းၵွႆႇဝႆႈသႃ ၶိူင်ႈပိူင်ဢၼ်ဢဝ်မိုဝ်းၵူၼ်းႁဵတ်း၊ ဢပျတ်ႈဢၼ်တုတ်ႇၾႆးၼမ်ႇသႃႇသေလႄႈ ၵူမ်ႈၵွမ်ႈဝႆႈသႃ ၽြႃးတၢင်ႇၸိူဝ်ႉတၢင်ႇမဵဝ်း၊ ဢပျတ်ႈဢၼ်ႁဝ်းၶႃႈၸုၼ်ႉပႅတ်ႈၽြႃးၸိူဝ်းၼၼ်ႉ ၽြႃးပဵၼ်ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ် သူၸဝ်ႈႁဝ်းၶႃႈၼၼ်ႉ မၼ်းၸဝ်ႈယင်းတေ ၸႅတ်ႈထၢမ် ၸႅတ်ႈတူၺ်းလႄႈ ၸီႉယၢင်ႈ ၵႃႈတီႈၵူၼ်းႁဝ်းၶႃႈယူႇယဝ်ႉ။ ၵေႃႉဢၼ်လိုမ်းပႅတ်ႈၽြႃး လူလၢႆမၼ်းၸဝ်ႈၼၼ်ႉ တေလႆႈၶၢမ်ႇတၢမ်ႇတၢင်းဢၼ်ၸီႉယၢင်ႈၶႃႈ။ ၶဝ်ၸိူဝ်းဢၼ်ႁူႉၸၵ်းမၼ်းၸဝ်ႈ မီးတၢင်းဢၼ်လူသေ ၵူဝ်ယမ်ႁဵတ်းဝၢတ်ႈၵူဝ်းၵွႆႇဝႆႈသႃမၼ်းၸဝ်ႈၸိူဝ်းၼၼ်ႉတႄႉ ၶိုၼ်းတေလႆႈမင်ႇၵလႃႇတၢင်းလီ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ၵႃႈၼႂ်းၵျၢမ်းဢၼႃႇၵတ်ႈတိ ယေႇရမိ မၢႆ 25 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ ယႃႇပေဢွၼ်ၵၼ်ၸွမ်းလင်ၽြႃးတၢင်ႇသူႇတၢင်ႇပႃးလႄႈ ႁဵတ်းဝၢတ်ႈၵူဝ်းၵွႆႇၶဝ်၊ ယႃႇပေဢဝ်လွင်ႈတၢင်းဢၼ်မိုဝ်းသူႁဵတ်းၼၼ်ႉ ႁႂ်ႈတၢင်းဢၼ်ၸႂ်မႆႈၶႆႈၸႃႉၽြႃးပဵၼ်ၸဝ်ႈဢွၵ်ႇ ဝႃႈၼႆၶႃႈဝႃႈဢေႃႈ။ ၸႂ်ႈတႄႉၶႃႈယဝ်ႉ ပီႈၼွင်ႉၶဝ်၊ ႁဝ်းၶႃႈလႆႈထွမ်ႇလႆႈငိၼ်းမႃးၶႃႈယဝ်ႉ။ ဢမ်ႇၵႂႃႇႁဵတ်းဝၢတ်ႈၵူဝ်းၵွႆႇၽြႃးလႄႈ ၵႂႃႇႁဵတ်းဝၢတ်ႈၵူဝ်းၵွႆႇ ၶိူင်ႈပိူင်ဢၼ်ၽြႃးႁဵတ်းပဵၼ်မႃးၸိူဝ်းၼၼ်ႉ ပဵၼ်ဢၼ်ၽိတ်းၼႃႇတႄႉ။ မၢင်ၽွင်ႈမၢင်ပွၵ်ႈ ႁဝ်းၶႃႈယင်းၵႂႃႇႁဵတ်းဝၢတ်ႈၵူဝ်းၵွႆႇဝႆႈသႃ ၶိူင်ႈပိူင်တူဝ်ႁၢင်ႈ ၵူႈၸိူဝ်ႉၵူႈမဵဝ်း ဢၼ်ၵူၼ်းဢဝ်မိုဝ်းၵူၼ်းႁဵတ်းဢွၵ်ႇမႃးၸိူဝ်းၼၼ်ႉၶႃႈ ၼႆၵေႃႈမီး။ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈၸင်ႇဝႃႈ ယႃႇပေၸွမ်းလင်ၽြႃးတၢင်ႇၸိူဝ်ႉတၢင်ႇမဵဝ်းသေလႄႈ ၵႂႃႇႁဵတ်းဝၢတ်ႈၵူဝ်းၵွႆႇၶဝ်၊ ယႃႇပေႁဵတ်းဝၢတ်ႈၵူဝ်းၵွႆႇဝႆႈသႃ ၶိူင်ႈပိူင်ဢၼ်ဢဝ်တင်းမိုဝ်းၵူၼ်းႁဵတ်းဢွၵ်ႇမႃးၸိူဝ်းၼၼ်ႉ ဝႃႈၼႆၶႃႈဢေႃႈ။ ပေႃးႁဝ်းၶႃႈၵႂႃႇႁဵတ်းၸိူဝ်းၼၼ်ႉ တေပဵၼ်တၢင်းဢၼ်လူလၢႆၽြႃးပဵၼ်ၸဝ်ႈတႄႉတႄႉၶႃႈယဝ်ႉ။ ၵႃႈၼႂ်းၵျၢမ်းဢၼႃႇၵတ်ႈတိ ယေႇရမိ မၢႆ 44 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ၵွပ်ႈပိူဝ်ႈတုၸရိူၵ်ႈဢပျတ်ႈၶဝ် မိူဝ်ႈဢွၼ်တၢင်းၼၼ်ႉ ဢၼ်ၶဝ်ဢွၼ်ၵၼ်ႁဵတ်း ႁႂ်ႈလႆႈတိုၵ်းယုင်ႈတၢင်းၸႂ်မႆႈၶႆႈၸႃႉၽြႃးပဵၼ်ၸဝ်ႈ ၼႂ်းလွင်ႈတၢင်းဢၼ်ၶဝ်ၵႂႃႇဢဝ်ၼမ်ႇသႃႇတုတ်ႇၾႆးလႄႈ ႁဵတ်းဝၢတ်ႈတီႈၽြႃးတၢင်ႇသူႇတၢင်ႇပႃး ဢၼ်ၶဝ်ဢမ်ႇႁူႉၼၼ်ႉဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ မၢင်ပွၵ်ႈၵူၼ်းႁဝ်းၶႃႈ ယင်းဢမ်ႇႁူႉလွင်ႈၽြႃးၼၼ်ႉ ၵႂႃႇၵူမ်ႈၵွမ်ႈဝႆႈသႃ တုတ်ႇၼမ်ႇသႃႇၾႆးသေလႄႈ ၵႂႃႇဝႆႈ ၵၼ်ႇတေႃး ပုၵ်ႉၸေႃႇ ၼႆၵေႃႈမီး၊ ယင်းဢမ်ႇႁူႉလႄႈႁဵတ်း။ ၵွပ်ႈပိူဝ်ႈၼႆ မၼ်းၸဝ်ႈဝႃႈ ပေႃးဢမ်ႇႁူႉ ယႃႇပေႁဵတ်း၊ ႁႂ်ႈႁဝ်းၶႃႈႁူႉလီလီ ၽြႃးပဵၼ်ၸဝ်ႈ ပဵၼ်သူလႂ်၊ ၽြႃးပဵၼ်ၸဝ်ႈ သူလႂ်ပႃးလႂ် ၵိုင်ႇထိုၵ်းတၢင်းဢၼ်ၵူမ်ႈၵွမ်ႈဝႆႈသႃ ပုၵ်ႉၸေႃႇၵၼ်ႇတေႃး၊ ယႃႇပေႁႂ်ႈလႆႈႁဵတ်းၽိတ်း၊ ႁႂ်ႈလႆႈႁဵတ်းမၢၼ်ႇမႅၼ်ႈၸိုဝ်ႈၸႂ်ႈ၊ ႁႂ်ႈလႆႈဝႆႈသႃၽြႃး ဢၼ်ၸႅတ်ႈဢၼ်မၢၼ်ႇ ဢၼ်ထွတ်ႈဢၼ်မျၢတ်ႈ ဝႃႈၼႆယူႇၶႃႈယဝ်ႉ။ ၸဝ်ႈယေႇသု မၼ်းၸဝ်ႈဝႃႈ ဢၼ်မီးၼႂ်းၵျၢမ်းလိၵ်ႈလႄႈဝႃႈၼၼ်ႉ မႂ်းတၵ်းလႆႈၵူဝ်းၵွႆႇၽြႃးပဵၼ်ၸဝ်ႈမႂ်း ထႃႇဝရႃႉၽြႃး သူလဵဝ်ပႃးလဵဝ်ၵူၺ်းဢေႃႈ။ တၵ်းလႆႈႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ ပႃးလဵဝ်ၵူၺ်းဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈယဝ်ႉ၊ ႁဝ်းၶႃႈဢမ်ႇထုၵ်ႇလီႁဵတ်းဝၢတ်ႈၵူဝ်းၵွႆႇၽြႃးၼမ်ၼမ်ၶႃႈ။ ႁဝ်းၶႃႈတေလႆႈႁဵတ်းဝၢတ်ႈၵူဝ်းၵွႆႇၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈမႃးၼၼ်ႉ သူလဵဝ်ပႃးလဵဝ်ၵူၺ်းၶႃႈဢေႃႈ။ ပေႃးႁဝ်းၶႃႈႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈ သူလဵဝ်ပႃးလဵဝ်ၵူၺ်းၼႆ မၼ်းၸဝ်ႈသူလဵဝ်ပႃးလဵဝ် ဢၼ်ပဵၼ်ၽြႃးထွတ်ႈၽြႃးမျၢတ်ႈ ၽြႃးၸႅတ်ႈၽြႃးမၢၼ်ႇၼၼ်ႉ ဢၼ်ၽၢၼ်ႇသၢင်းႁဵတ်းပဵၼ်သူၸဝ်ႈႁဝ်းၶႃႈမႃးၼၼ်ႉ ဢၼ်ဢုပ်ႉပိူင်ႇတူဝ်ၸႂ်ဢသၢၵ်ႈႁဝ်းၶႃႈၼၼ်ႉ မၼ်းၸဝ်ႈတေပၼ်မင်ႇၵလႃႇတၢင်းလီတီႈႁဝ်းၶႃႈ ယႂ်ႇယႂ်ႇၼမ်ၼမ်ယူႇၶႃႈ။ ၵႃႈတီႈၼႂ်းၵျၢမ်းၶၢဝ်ႇငၢဝ်းသတၢင်းသိူဝ်းပျေႃႇ မတ်ႉထႄး မၢႆ 14 ၶေႃႈ 33 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈႁဝ်းၼႆႉ ပဵၼ်လုၵ်ႈၽြႃးပဵၼ်ၸဝ်ႈ ဢၼ်ၸႅတ်ႈဢၼ်မၢၼ်ႇၶႃႈဢေႃႈ ဝႃႈၼႆၶႃႈ။ တီႈၼႂ်းၵျၢမ်းပျႃႇတိၵ်ႈ မၢႆ 7 ၶေႃႈ 11 တေႃႇ 12 ၼၼ်ႉ မီးဝႆႉဝႃႈ တမၢၼ်ႇၵၢင်ႁၢဝ်တင်းသဵင်ႈတင်းလူင် ဢွၼ်ၵၼ်ၸုၵ်းဝႅင်းႁွပ်ႈယူႇ ၵႃႈတီႈႁိမ်းပလၢင်ႇၸဝ်ႈ။ ဢၼ်ဢသၢၵ်ႈယႂ်ႇတင်းလၢႆ ဢိၵ်ႇတင်းသတ်ႉတဝႃႇ သီႇတူဝ်ၸိူဝ်းၼၼ်ႉ ၶူပ်းဝူပ်ႇၵႃႈတီႈ ၽၢႆႇၼႃႈပလၢင်ႇမၼ်းၸဝ်ႈယူႇ ၵူဝ်းၵွႆႇၽြႃးပဵၼ်ၸဝ်ႈယူႇသေလႄႈ ဢွၼ်ၵၼ်လဝ်ႈလၢတ်ႈဝႃႈ ဢႃႇမဵၼ်ႇ။ ႁႂ်ႈၽြႃးပဵၼ်ၸဝ်ႈႁဝ်းၼႆႉ မီးတၢင်းလီမင်ႇၵလႃႇ မုၼ်ၽုင်းပိင်ႇၺႃႇ တၢင်းဢၼ်ယွင်ႈယေႃး ၵျေးၸူး ၵုင်ႇသရေႇ တၼ်းၶူဝ်း တၢင်းၵတ်ႉတၢင်းၶၼ် ၵူႈၵမ်ႇၽႃႇ သိုပ်ႇသိုပ်ႇတမ်တမ်သေၵမ်းလူၺ်ႈ ဝႃႈၼႆၶႃႈ။ တမၢၼ်ႈၵၢင်ႁၢဝ် ဢၼ်သုင်ဢၼ်မျၢတ်ႈ ဢၼ်မီးၼိူဝ်မိူင်းၽုင်ၵၢင်ႁၢဝ် ၽြႃးပဵၼ်ၸဝ်ႈၼၼ်ႉ ဢွၼ်ၵၼ်ၶူပ်းမူပ်ႇ ၵႃႈတီႈၽၢႆႇၼႃႈပလၢင်ႇၽြႃးပဵၼ်ၸဝ်ႈလႄႈ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈယူႇၶႃႈယဝ်ႉ။ ႁဝ်းၶႃႈၸိူဝ်းပဵၼ်ၵူၼ်း လေႃးၵီႇလေႃးၵ တင်းသဵင်ႈတင်းမူတ်းၵေႃႈ တၵ်းလႆႈၶူပ်းမူပ်ႇသေလႄႈ ၵူဝ်းၵွႆႇဝႆႈသႃ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးယူႇၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 1 ၶေႃႈ 23 ၼၼ်ႉ မီးဝႆႉဝႃႈ ၶဝ်ပႄႇပႅတ်ႈမုၼ်ၽုင်းၽြႃးပဵၼ်ၸဝ်ႈ ဢၼ်ဢမ်ႇၸၢင်ႈၽွၵ်ႈပႅၼ်ႇလူႉလႅဝ်ၼၼ်ႉသေလႄႈ ဢဝ်ယုၵ်ႉထုႁၢင်ႈၵူၼ်း ဢၼ်ၸၢင်ႈၽွၵ်ႈပႅၼ်ႇလူႉလႅဝ် ယုၵ်ႉထုႁၢင်ႈၼူၵ်ႉ ႁၢင်ႈသတ်း ဢၼ်မီးတိၼ်သီႇၶွၼ် တိရိတ်ႉသၢၼ်ႇ ဢၼ်ၸၢင်ႈၵႂႃႇၸၢင်ႈၵၢၼ်းလႂ် ၸိူဝ်းၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်ပၼ်သတိႁဝ်းၶႃႈ လွင်ႈဢၼ်ဝႃႈ ၵူၼ်းမၢင်ၵေႃႉ ယၢမ်ႈမေႃလိုမ်းပႅတ်ႈၽြႃး ၸုၼ်ႉပႄႇပႅတ်ႈ ၽြႃးပဵၼ်ၸဝ်ႈ ဢၼ်ထွတ်ႈဢၼ်မျၢတ်ႈ ဢၼ်ၸႅတ်ႈဢၼ်မၢၼ်ႇ ဢၼ်ၽၢၼ်ႇသၢင်းႁဵတ်းပဵၼ်ၼၼ်ႉသေလႄႈ သမ်ႉၵႂႃႇၵူမ်ႈၵွမ်းဝႆႈသႃ ႁဵတ်းဝၢတ်ႈၵူဝ်းၵွႆႇ ယုၵ်ႉထု ပုင်ႇႁၢင်ႈၵူၼ်း ပုင်ႇႁၢင်ႈၼူၵ်ႉၼူ တူဝ်သတ်းတူဝ်တိရိတ်ႉသၢၼ်ႇ ၸိူဝ်းၼၼ်ႉသေလႄႈ ၵႂႃႇဝႆႈ ဝႃႈၼႆၶႃႈ။ ဢမ်ႇထုၵ်ႇလီႁဵတ်းၸိူင်ႉၼၼ်ၶႃႈ။ ၶိူင်ႈပိူင်ဢၼ်မိုဝ်းၵူၼ်းႁဵတ်းဢွၵ်ႇမႃးၼၼ်ႉ ဢမ်ႇၸႂ်ႈၽြႃး။ တူဝ်သတ်းတူဝ်တိရိတ်ႉသၢၼ်ႇ ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈၽြႃး။ တူၼ်ႈမႆႉတူၼ်ႈယွင်ႇ မၢၵ်ႇႁိၼ်မၢၵ်ႇၽႃ ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈၽြႃး။ လိူၼ်လၢဝ်ဝၼ်း ၸိူဝ်းၼၼ်ႉၵေႃႈ ဢမ်ႇၸႂ်ႈၽြႃး။ ၶိူင်ႈပိူင်ဢၼ်ၵူၼ်းတူၺ်းလႄႈ ႁၼ်လႆႈႁၼ်ယူႇ တင်းသဵင်ႈတင်းမူတ်း ၸိူဝ်းၼၼ်ႉ ပဵၼ်ၽြႃးၽၢၼ်ႇသၢင်းႁဵတ်းပဵၼ်မႃးၵူၺ်း။ ၸိူဝ်းၼၼ်ႉ ဢမ်ႇၸႂ်ႈၽြႃးလႄႈ ဢမ်ႇထုၵ်ႇလီ ၵူမ်ႈၵွမ်းႁဵတ်းဝၢတ်ႈၵူဝ်းၵွႆႇ ဝႆႈသႃၵႃႈတီႈၶဝ်။ ထုၵ်ႇလီဝႆႈသႃ ႁဵတ်းဝၢတ်ႈၵူဝ်းၵွႆႇ ၽြႃးဢၼ်ၽၢၼ်ႇသၢင်းႁဵတ်းပဵၼ် သူၸဝ်ႈႁဝ်းၶႃႈမႃးၼၼ်ႉၵူၺ်းၶႃႈဢေႃႈ ဝႃႈၼႆ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပၼ်ဝႆႉတြႃး ဢၼ်ၸႅတ်ႈဢၼ်မၢၼ်ႇ ၵႃႈတီႈႁဝ်းၶႃႈယူႇယဝ်ႉ။ ႁဝ်းၶႃႈပီႈၼွင်ႉတႆးၵူႈၵေႃႉ ဢွၼ်ၵၼ်ႁူႉၸၵ်းၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ၽၢၼ်ႇသၢင်းႁဵတ်းပဵၼ် သူၸဝ်ႈႁဝ်းၶႃႈမႃးၼၼ်ႉသေလႄႈ မီးတင်းႁူဝ်ၸႂ်ဢၼ်လူဝ်ႇသေႇၵူဝ်ယမ်မၼ်းၸဝ်ႈသေယဝ်ႉ ႁဵတ်းဝၢတ်ႈၵူဝ်းၵွႆႇ ဝႆႈသႃမၼ်းၸဝ်ႈ ၵူႈမိူဝ်ႈၵူႈဝၼ်းသေၵမ်းၶႃႈ။ မၼ်းၸဝ်ႈတေပၼ်မင်ႇၵလႃႇ တၢင်းလီၵႃႈတီႈႁဝ်းၶႃႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ၸဝ်ႈႁဝ်း ၸဝ်ႈႁဝ်းၵူၺ်း ပဵၼ်ထႃႇဝရႃႉၽြႃးတီႈၶႃႈဢေႃႈ။ ၸဝ်ႈႁဝ်းႁဵတ်းပဵၼ်ၵၢင်ႁၢဝ် ဢၼ်ဝႃႈ ၵၢင်ႁၢဝ်ဢၼ်သုင်ၼႃႇသေပိူၼ်ႈ ဢိၵ်ႇတင်းပူဝ်ႇပႃႇမၼ်း ၵႃႈမီးတင်းသဵင်ႈတင်းမူတ်း။ ၸဝ်ႈႁဝ်းၽၢၼ်ႇသၢင်းႁဵတ်းပဵၼ်လိၼ်မိူင်း ဢိၵ်ႇတင်းၵႃႈဢၼ်မီးၵႃႈၼိူဝ်မၼ်း တင်းသဵင်ႈတင်းမူတ်း။ ၽၢၼ်ႇသၢင်းႁဵတ်းပဵၼ်ပၢင်ႇလၢႆႇ ဢိၵ်ႇတင်းၵႃႈဢၼ်မီးၵႃႈၼႂ်းမၼ်း ၸိူဝ်းၼၼ်ႉ တင်းသဵင်ႈတင်းမူတ်းလႄႈ ပဵၼ်ၸဝ်ႈပဵၼ်ၽြႃး ဢၼ်ပႂ်ႉလူပႂ်ႉတူၺ်း လုမ်းလႃးယူႇ ၵူႈၸိူဝ်ႉၵူႈပိူင်ၼၼ်ႉတီႈၶႃႈဢေႃႈ။ ၵူၼ်းဝေႇၼေယသတ်ႉတဝႃႇ ပူဝ်ႇပႃႇၵၢင်ႁၢဝ် တင်းသဵင်ႈတင်းမူတ်း လိူၼ်လၢဝ်ဝၼ်း ၶိူင်ႈပိူင်လေႃးၵ တင်းသဵင်ႈတင်းမူတ်း ဢွၼ်ၵၼ်ၵူဝ်းၵွႆႇၸဝ်ႈႁဝ်းတီႈၶႃႈဢေႃႈ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်း ဢၼႃႇၵတိ ၼေႇႁမိ မၢႆ 9 တေႃႇ 6 ၼၼ်ႉယူႇၶႃႈယဝ်ႉ။ ႁႂ်ႈၽြႃးပဵၼ်ၸဝ်ႈ ထႃႇဝရႃႉၽြႃး သိုပ်ႇလႄႈပၼ်မင်ႇၵလႃႇတၢင်းလီ ၵႃႈၼိူဝ်ပီႈၼွင်ႉတႆး ၽူႈထွမ်ႇမႄႈၼွင်ႉၶႃႈ ၵူႈၵေႃႉၵူႈၵူၼ်း။ ၸိူဝ်ႉၼင်ႇႁဝ်းၶႃႈ ႁူႉၸၵ်းမၼ်းၸဝ်ႈ လူဝ်ႇသေႇၵူဝ်ယမ် ႁဵတ်းဝၢတ်ႈၵူဝ်းၵွႆႇမၼ်းၸဝ်ႈၼၼ်ႉသေၵမ်းၶႃႈ ဝႃႈၼႆ။ သူးတွင်းမဵတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈထွမ်ႇမႄႈၼွင်ႉၶႃႈယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။